မႃးၼွၼ်းထိူၼ်ႇၸွင်ႇၵျေႃႇႁိုဝ်။ ၵေႃႈလႆႈၵေႃႈ ၸႃႉသႂ်ႇပၢႆးယဝ်ႉဝႆႉၼႆၶႃႈၼေႃႈ၊ ၵွပ်ႈပိူဝ်ႈမႃးၶမ်ႈၼႃႇလႄႈ။ ตอนนี้ก็มาถึงบ้านท่อนะ รอเข้าเซเว่น ပီႈၼွင်ႉမႂ်ႇသုင် ပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်း ၼႂ်းၶျွင်ႈယူႇထုပ်ႉ သၢႆၼမ်ႉၶျႅၼ်ႇၼႄႇ တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ပီႈၼွင်ႉၵေႃႉႁၵ်ႉလၢႆးတင်းသဵင်ႈ ဢၼ်ပႃးဝႃႇသၼႃႇႁူမ်ႈၵၼ် ၼႂ်းပၢႆးတၢင်းလွၼ်ႉၸၢႆးၵေႃႉၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တေဢွၼ်ၵၼ်ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်းၸွမ်းၵၼ်ၼႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈႁဝ်းမႃးတူၺ်းၼၼ်ႉၼႆ မၼ်းတိုၵ်ႉႁႅင်ႈဝႆႉၶႃႈၼေႃႈ။ ၵမ်းၼႆႉ ႁမ်ႉၾူၼ်ႁမ်ႉတူၵ်းမႃးဝၼ်းၼိုင်ႈၼႆၵေႃႈ ၼမ်ႉလႆၶိုၼ်ႈမႃး ၵူၺ်းၵႃႈ ၵႃႈၼႆႉ မီးၵုၼ်ပၼ်ႁဝ်းၶႃႈ တေမႃးၼွၼ်းယူႇၼႆၶႃႈ ၼႆၶႃႈၼႃႈ။ ဢၼ်ၼႆႉၵေႃႈ ၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၵေႃႈမႃးထိုင်တီႈထိုင်တၢင်းၵေႃႈ လပ်းသိင်ႇပႅတ်ႈဢိတ်းၼိုင်ႈၼႆ ဢမ်ႇပေႃးႁၼ်ႁူႁၼ်တႃသင်ၼႆၶႃႈၼေႃႈ။ တေယၢပ်ႇၽိုတ်ႇဢိတ်းၼိုင်ႈ ဢၼ်ႁဝ်းၶႃႈတေတီႇတေၽတ်ႉ ယုမ်ႇပႅတ်ႈၼႆ တေမႃးတင်ႈၶႅမ်ႉႁဝ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယႃႇပေဝႃႈၶႃႈ ပဵၼ်တႆးလိုမ်းၸၢတ်ႈၶႃႈၼႃႈၼေႃႈ လၢတ်ႈယွၼ်းလၢတ်ႈၵႂၢမ်းလေႃးလႄးၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယၢမ်းၽွင်းတေႃႈလဵဝ်ၵေႃႈ ပဵၼ်ဢၼ်သႃႇဢၼ်မိုတ်ႈလဵပ်ႈလွႆး တိုၵ်ႉႁၢင်ႈၾႆးယူႇၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈဢၼ်တႄႉမၼ်းၶႃႈၼႃႈ၊ မၼ်းပဵၼ်ႁဵပ်းႁႂ်ႈလႄႈ ပိူၼ်ႈမႃးဢဝ်ၼႆၶႃႈ။ ႁဵတ်းတူင်ႇလူင်းၵၼ်။ ၼႆၵေႃႈ ၵမ်ႈၽွင်ႈၵေႃႈ တိုၵ်ႉႁဵတ်းတီႈၼွၼ်း တီႈၵိၼ်တီႈၼွၼ်း၊ ၵမ်ႈၽွင်ႈၵေႃႈ သႂ်ႇၽိုၼ်းသႂ်ႇၾႆး၊ ၵမ်ႈၽွင်ႈၵေႃႈ ႁဵတ်းၽၵ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၵမ်ႈၽွင်ႈၵေႃႈ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၵေႃႈ မႃးတူၺ်း လွင်ႈႁဵတ်းၶဝ်ႈႁဵတ်းၽၵ်းၶႃႈၼေႃႈ။ ၵမ်ႈၽွင်ႈၵေႃႈ သႂ်ႇၽိုၼ်းသႂ်ႇၾႆး ၵၢၼ်ဢဝ်တူဝ်လွတ်ႈ ၼႂ်းထိူၼ်ႇၼႂ်းၶိူဝ်းၼႆႉၶႃႈၼေႃႈ၊ ၽင်ႇၼမ်ႉပိင်း တၢင်းၼိူဝ်ၼႆႉ တၢင်းႁူၺ်ႈသီႇ ႁူၺ်ႈၸိုင်ႈထဝ်ႈၼႆႉၶႃႈ။ မႃးၼွၼ်းထိူၼ်ႇၸွင်ႇၵျေႃႇႁိုဝ်။ ဢမ်ႇၸႂ်ႈ ပေႃးထၢမ်မႃးၸွင်ႇၵျေႃႇ။ ဢေႃႈ။ ၼေႃႈ ပေႃႈလုၵ်ႈ ၶမ်ႈၶိုၼ်းၼႆႉတႄႉ ဢသၢၵ်ႈလွတ်ႈၼႆၶႃႈၼေႃႈ၊ ပဵၼ်ၼိူဝ်ႉတူႉၼႆၶႃႈၼေႃႈ။ ဢၼ်ၼႃႈၶမ်ႈၶိုၼ်းၼႆႉၵေႃႈ တေမႃးႁပ်ႉၸဵင်ပီမႂ်ႇထႆးၼႆၶႃႈဝႃႈ 2020 ၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေၼႆႉၵေႃႈ မိူဝ်ႈၶမ်ႈဝႃးၵေႃႈ ႁဝ်းၵေႃႈ ဢွၼ်ၵၼ်ၼွၼ်းလိုၵ်ႉၵႂႃႇဢိတ်းၼိုင်ႈၶႃႈၼေႃႈ။ ၼႆလီပဵၼ်ၵမ်းမႃးၶႃႈယူႇၼႆ မိူဝ်ႈၶမ်ႈဝႃးၵေႃႈ ႁွင်ႉၵႂၢမ်းသဵင်ပေႃးဢမ်ႇၶႂ်ႈမီးယဝ်ႉၼႆၶႃႈၼေႃႈ။ ၵၢင်ၼႂ်မႃးၵေႃႈ ၶိုၼ်းမႃးဢဝ်ဢုၼ်ႇၵိၼ်ၶဝ်ႈၵတ်း ႁဵတ်းၶဝ်ႈၸီႇ ၶဝ်ႈၼင်မိူင်းႁဝ်းၼၼ်ႉၶႃႈၼေႃႈ။ မႃးပိင်ႈၵမ်ႈၽွင်ႈၵေႃႈ ပႆႇလႆႈသုၵ်ႈၼႃႈသုၵ်ႈတႃ တႃတူၺ်းၽႂ်မၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈ ဢွၼ်ၵၼ်ၵိၼ်ၶဝ်ႈၵမ်းၵေႃႈ တေဢွၼ်ၵၼ်ၵဵပ်းၶူဝ်းၵဵပ်းလဵင်းသေ ပတ်းပတ်းၽဵဝ်ႈၽဵဝ်ႈ တေလႆႈၶိုၼ်း ပွၵ်ႈမိူဝ်းၼႆၶႃႈၼေႃႈ။ တွၼ်ႈတႃႇ 2 ဝၼ်းၼႆႉ ႁဝ်းၵေႃႈလႆႈမီးတၢင်းသိူဝ်းတႄႉတႄႉဝႃႈဝႃႈ ၵူႈၵေႃႉၵေႃႈ မီးတၢင်းဢိမ်ႇဢူၵ်းဢိမ်ႇၸႂ်ၼႆၶႃႈၼေႃႈ။ ပၼ်ၶေႃႈမၼ်ႈၵႅၼ်ႇ ၸွင်ႇလႆႈဝႃႈ တေမီးသင် ႁဵတ်းႁႂ်ႈႁႃယၢပ်ႇၵၼ်။ ၸိုင်မိူဝ်ႈပိူၼ်ႈၼွၼ်းၵေႃႈ ၸႂ်တေတၢင်ႇလပ်းလႆႈ ၵွပ်ႈပိူဝ်ႈၸႂ်ဢမ်ႇတွၼ်ႈယၢမ်ႈႁၵ်ႉၽႂ် မိူၼ်ၼင်ႇမႂ်ႇ။ ၸွမ်းၼင်ႇ ၽိင်ႈႁဝ်း ထုင်းႁဝ်း မိူဝ်ႈၵွၼ်ႇတႄႉၶႃႈၼေႃႈ၊ ႁဝ်းၶႃႈတေၵႂႃႇၼွၼ်းႁႆႈ ၼွၼ်းထိူၼ်ႇ ၼွၼ်းၶိူဝ်းၼႆၵေႃႈ တေၶဝ်ႈမႃးၵေႃႈ မႃးတိူင်ႇၵၢဝ်ႇ ၸဝ်ႈတီႈၸဝ်ႈတၢင်းသေ တေပွၵ်ႈမိူဝ်းၶိုၼ်းၼႆၵေႃႈ မႃးတိူင်ႇၵၢဝ်ႇ ၸဝ်ႈတီႈၸဝ်ႈတၢင်းသေ ႁဝ်းၶႃႈၵေႃႈ လႆႈႁဵတ်းၽိတ်းႁဵတ်းပိူင်ႈ ၵႃႈယၢင်ႈဝႃႈ ၸီႇမၼ်းၼေႃႈ ၼႆၶႃႈၼေႃႈ၊ လႆႈၶီႈလႆႈယဵဝ်ႈ လႆႈတႅပ်းလႆႈထၢၵ်ႇ ပႅတ်ႈၸေးႁိမ်းႁွမ်း ၸိူဝ်းၼႆႉၼႆၶႃႈၼေႃႈ၊ လႆႈႁဵတ်းၵိၼ်ႁဵတ်းယမ်ႉ သႂ်ႇၽိုၼ်းသႂ်ႇၾႆး သဵင်လင်ၼႆၶႃႈၼေႃႈ၊ ၼွၼ်းဝၢႆႇႁူဝ်ဝၢႆႇႁၢင် ၼွၼ်းထပ်းၼွၼ်းတဵင် ၸဝ်ႈတီႈၸဝ်ႈတၢင်း ၸဝ်ႈထိူၼ်ႇၸဝ်ႈၶိူဝ်း ၸဝ်ႈႁူၺ်ႈၸဝ်ႈလွႆၶဝ်ၼႆၶႃႈၼေႃႈ၊ ၵေႃႈလႆႈၽိတ်းလႆႈပိူင်ႈၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်ၶိုၼ်းမႃးၵၼ်တေႃႇၼႆၼေႃႈ၊ ပီပႃႇပီၶၢဝ် ပီပဵၼ်ၼမ်ႉလိၼ်ႁိၼ်ၽႃ သီႇၸဵင်ႇပႅတ်ႇၼႃႈ သီႇၼႃႈပႅတ်ႇၽၢႆႇၼႆၶႃႈၼေႃႈ၊ ၶုၼ်လိၼ်ၼမ်ႉလူမ်းၾႆးၶဝ်ၸဝ်ႈၼႆ ႁဝ်းၶႃႈၵေႃႈ မီးတၢင်းယုမ်ႇယမ်ၸိူင်ႉၼႆသေလႄႈ လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈၼေႃႈ။ မိူဝ်းႁိူၼ်းမိူဝ်းယေးၵေႃႈ ယႃႇၵူၼ်ႉယႃႇၶႆႈယႃႇၼၢဝ်။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉဢူၺ်းၵေႃႉ တီႈပၼ်ႁႅင်းၼႂ်းၶျွင်ႈယူႇထုပ်ႉ သၢႆၼမ်ႉၶျႅၼ်ႇၼႄႇ ၵူႈၵေႃႉၵေႃႉၼႆၶႃႈၼေႃႈ။ ယွၼ်းႁႂ်ႈမီးတၢင်းသိူဝ်းႁူမ်ႈၵၼ် ဝၼ်းၼႃႈႁဝ်းၶႃႈတေၵႂႃႇၼွၼ်းတီႈလႂ်ၼႆ ၸင်ႇတေမႃးထၢႆႇၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈ။